တူင်ႉတၵ်ႉလႄႈ မႂ်ႇသုင် ပီႈၼွင်ႉ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇ In Love Tai Channel ၼႆႉၶႃႈၼေႃႈ။ สวัสดีเพื่อนๆ ผู้ให้กำลังใจในช่อง YouTube In Love Tai Channel วันนี้ တေၶေႃမႃးလၢတ်ႈ ၶေႃႈၵႂၢမ်းဢၼ်ပိူၼ်ႈႁွင်ႉဝႃႈ လႅၼ် ၼႆၶႃႈၼေႃႈ။ ถ้าภาษาไทยก็เรียกว่าโกหก လႅၼ် ဢၼ်ဝႃႈၼၼ်ႉ ပွင်ႇဝႃႈႁိုဝ်ၼႆ ဝၼ်းမိူဝ်ႈၼႆႉ တေယွၼ်းဢဝ်မႃးလၢတ်ႈ ၽၢႆႇဢၼ်ဝႃႈလႅၼ်ၼၼ်ႉၶႃႈၼေႃႈ။ ၶိူဝ်းၼိုင်ႈလႄႈၶိူဝ်းၼိုင်ႈၵေႃႈ မေႃလႅၼ်ၵၼ်။ မိူၼ်ၸိူင်ႉဝႃႈ ၼႂ်းၵမ်ႇၽႃႇၼႆႉ တေမီးယူႇၶႃႈၼေႃႈ။ လႅၼ်ဢဝ်ဝၢၼ်ႈ လႅၼ်ဢဝ်မိူင်း လႅၼ်ပုၼ်ႈတႃႇ ပေႉၵိၼ် ၶိူဝ်းၼိုင်ႈလႄႈၶိူဝ်းၼိုင်ႈဝႃႈ။ မၢၼ်ႈလႅၼ်တႆး မိူဝ်ႈပီ 1947 လင်သိုၵ်းၵမ်ႇၽႃႇပွၵ်ႈသွင် မိူင်းဢမ်ႇမီးဢမ်းၼၢတ်ႈ မီးမိူင်း မီးၼင်လိၼ် ၵူၼ်းဢမ်ႇမီးဢမ်းၼၢတ်ႈ ပၢႆးမၢၵ်ႈမီးဢမ်ႇတဵမ်ထူၼ်ႈ။ ယၢမ်းၼႆႉ တူဝ်ထူပ်းတၢင်းယၢပ်ႇၽိုတ်ႇ မၢၼ်ႈဢဝ်ၵွင်ႈၶိုၼ်ႈမႃးႁၢမ်းတႆး တေႃႇႁၼ်ဝၼ်းမိူဝ်ႈၼႆႉၵေႃႈ ဢမ်ႇမီးၽႂ်တေမႃးၸွႆႈၵႄႈလိတ်ႈၵႄႈၶႆ။ ထူၼ်ႈသွင်မႃး ၵူၼ်းလႅၼ်ၵူၼ်း ဢၼ်ၼႆႉ ဢမ်ႇမီးဝႆႉပုၼ်ႈတႃႇႁင်းမၢၼ်ႈလႄႈတႆးၵူၺ်းဝႃႈ မီးဝႆႉၵူႈၶိူဝ်းၶိူဝ်းၶႃႈ ပီႈၼွင်ႉၶဝ်ၶႃႈ။ ၵူၼ်းလႅၼ်ၵူၼ်း ဢၼ်ဝႃႈၼၼ်ႉ ပဵၼ်ၽႂ်ၶႃႈၼေႃႈၼႆ ၵူၼ်းၶိူဝ်းၼိုင်ႈလႄႈၶိူဝ်းၼိုင်ႈ ယၢမ်းလဵဝ် ၼႂ်းမိူင်းတႆး မီးၵူၼ်းဢၼ်ပဵၼ် ၽူႈဢၼ်မႃးယူႇႁူမ်ႈငဝ်းတႆး မိူင်းတႆးသေ ပႃးၵၢပ်ႈပၢၼ်ၸဝ်ႈၾႃႉ ယၢမ်းလဵဝ် သမ်ႉၶႂ်ႈလႅၼ်ဢဝ်မိူင်းတႆး သမ်ႉၶႂ်ႈလႅၼ်ပေႉၵိၼ်တႆး သမ်ႉဢွၼ်ၵၼ်မႃးတိုၵ်းတေႃး ၽူႈမီးၵုင်ႇမုၼ် ဢၼ်ၼႆႉၵေႃႈ ပဵၼ်ၵူၼ်းလႅၼ်ၵူၼ်း တူဝ်ထူပ်းႁၼ်မီးဝႆႉယူႇယၢမ်းလဵဝ် ၼႂ်းမိူင်းတႆးပတ်းပိုၼ်ႉ ပီႈၼွင်ႉၶဝ်ၶႃႈ။ ၵူၼ်းထူၼ်ႈသွင်ၼႆႉ မီးဝႆႉယူႇၶႃႈ။ ဢၼ်ထူၼ်ႈသၢမ်ၼႆႉ ပိူၼ်ႈႁွင်ႉဝႃႈ ၵူၼ်းလႅၼ်တူဝ်ၸဝ်ႈၵဝ်ႇ ဢၼ်ၼႆႉ လီၵူဝ်လိူဝ်သေတင်းမၢၼ်ႈ လီၵူဝ်လိူဝ်သေၵူၼ်းတၢင်ႇၶိူဝ်း ဢၼ်ပိူၼ်ႈမႃးလႅၼ်တႆးႁဝ်းဝႃႈ။ ဢၼ်ၼႆႉ ပွင်ႇဝႃႈႁိုဝ်ၶႃႈ။ ပွင်ႇဝႃႈ ၵဝ်ပဵၼ်တႆး ဢူႈမႄႈပဵၼ်တႆး ၵူၺ်းၼင်ႇဝႃႈ သမ်ႉလႅၼ်တူဝ်ၸဝ်ႈၵဝ်ႇဝႃႈ ၵဝ်ဢမ်ႇမေႃလၢတ်ႈၵႂၢမ်းတႆး ၵဝ်ဢမ်ႇႁူႉၵႂၢမ်းတႆး ၵဝ်ဢမ်ႇႁၵ်ႉတႆး ယဝ်ႉၵေႃႈ ဢွၼ်ပိူၼ်ႈ ၶိူဝ်းပိူၼ်ႈ မႃးၶီႈၼဵၵ်းတဵၵ်းတဵင် ၶိူဝ်းတႆး။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵူၼ်းလႅၼ်တူဝ်ၸဝ်ႈၵဝ်ႇ ဢမ်ႇႁဵတ်းတႃႇတႆး ဢမ်ႇမေႃဢွၼ်ပုၼ်ႈတႃႇ ႁႂ်ႈတႆးၶိုၼ်ႈယႂ်ႇၼႃႇ မေႃဢွၼ်ပိူၼ်ႈမႃးယႃႉၵဝ်းတႆး။ ဢၼ်ၸိူဝ်းၼႆႉ လီၵူဝ်လိူဝ်တၢင်ႇၶိူဝ်းၼႆၶႃႈၼေႃႈ။ ယၢမ်းလဵဝ် ၵူၼ်းတႆး ပဵၼ်ဝႆႉၼမ် မီးဝႆႉၼမ်ဝႃႈၼႃႇ မေႃဢွၼ်ႁူဝ်ပိူၼ်ႈယႃႉၵဝ်းတႆး ဢမ်ႇႁဵတ်းတႃႇၵၢၼ်မိူင်းတႆး ဢမ်ႇႁဵတ်းတႃႇတေဢွၼ်တႆးၶိုၼ်ႈယႂ်ႇ ဢမ်ႇၽွမ်ႉတႃႇတေဢွၼ်တႆး ႁႂ်ႈပေႃးလႆႈၸုၵ်းမၼ်ႈ လႆႈမီးႁႅင်းတူဝ်ႁႅင်းၸႂ်။ ၵူၼ်းၸိူဝ်းၼႆႉ လီၵူဝ်လိူဝ်သေ ၵူၼ်းမၢၼ်ႈ ယဝ်ႉၵေႃႈ ၵူၼ်းလႅၼ်ၵူၼ်း မီးယူႇသဝ်းဝႆႉ တင်းလူင်တင်းၼမ် ၵူၼ်းၸိူဝ်းၼႆႉၼႆၶႃႈၼေႃႈ။ ယဝ်ႉမႃးသမ်ႉ ၵူၼ်းလႅၼ်တူဝ်ၸဝ်ႈၵဝ်ႇၼႆႉ သမ်ႉမီးဝႆႉထႅင်ႈၶႃႈ။ ဢဝ်ၽူဝ် ဢဝ်မေး ပဵၼ်ၶိူဝ်းမၢၼ်ႈ လုၵ်ႈပႂ်ႉၵေႃႈပဵၼ်မၢၼ်ႈ ယဝ်ႉၵေႃႈ ဢမ်ႇမေႃသွၼ် ႁႂ်ႈပိူၼ်ႈႁၵ်ႉၶိူဝ်းတႆး သမ်ႉလၢႆႈတူဝ်လၢႆႈၸႂ် ၵႂႃႇပဵၼ်ၶိူဝ်းမၢၼ်ႈ။ ဢၼ်ၼႆႉၵေႃႈ မီးဝႆႉတင်းလူင်တင်းၼမ်။ ပေႃးႁဵတ်းမိူၼ်ၼင်ႇ မုသလိမ်ႇ ၶဝ်တႄႉ မီးပိင်ႈထုင်းဝႆႉယူႇၶႃႈၼေႃႈ။ ဢွၼ် ပေႃးတူဝ်ၸႂ်ႁဝ်း လႆႈၵႂႃႇပဵၼ်လုၵ်ႈၶူၺ်လုၵ်ႈပႂ်ႉပိူၼ်ႈသေတႃႉၼႆၵေႃႈ မုသလိမ်ႇၼႆႉ ၶဝ်တေႁႂ်ႈလၢႆႈပဵၼ်ၵူၼ်းမုသလိမ်ႇ ၶဝ်ႈသႃႇသၼႃႇၶဝ်ၵမ်းလဵဝ်။ ၵူၺ်းၼႃႇ ၵူၼ်းတႆးသမ်ႉ ဢဝ်ၽူဝ်မၢၼ်ႈ သမ်ႉဢမ်ႇဢွၼ်မၢၼ်ႈမႃးၸွႆႈလိူဝ်တႆး ဢမ်ႇဢွၼ်မၢၼ်ႈမႃးပဵၼ်တႆး သမ်ႉဢွၼ်လုၵ်ႈလၢင်း တူဝ်ၸႂ်ၸဝ်ႈၵဝ်ႇ ၵႂႃႇပဵၼ်မၢၼ်ႈ။ ဢၼ်ၼႆႉၵေႃႈ မီးတင်းၼမ်ၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈ ယွၼ်းလၢတ်ႈၼႆႉ ၵွပ်ႈသင်ၼႆ ၵွပ်ႈႁႂ်ႈပီႈၼွင်ႉၶဝ် လႆႈႁူႉႁၼ် ၵူၼ်းဢၼ်မီးယူႇၸမ်တူဝ်ၸမ်ၸႂ်ႁဝ်းၼၼ်ႉဝႃႈ ၼႃႇ ၶဝ်မီးဝႆႉပဵၼ်ဝႆႉသေတႃႉၼႆၵေႃႈ မၼ်းပဵၼ်ၵပ်းလူၺ်ႈလွင်ႈၶဝ်။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ ၶွင်ႇ In Love Tai Channel ၼႆႉ ယွၼ်းဢဝ်မႃးၽၢၵ်ႇတွၼ်ႈ ႁႂ်ႈၶုၵ်းၸႂ်လႆႈ ႁႂ်ႈဝူၼ်ႉထိုင် ဢူႈမႄႈ ၸိူဝ်းဢၼ်ပဵၼ်တႆး ၸိူဝ်းဢၼ်ငႄးတၢင်းယၢပ်ႇၽိုတ်ႇ ၸိူဝ်းဢၼ်ငႄးသႂ်ႇမၢၼ်ႈပိူၼ်ႈမႃး တိုၵ်းတေႃးပိူၼ်ႈမႃးႁႅမ်တၢႆ။ လိူၼ်ၼႆႉၵေႃႈ မၢၼ်ႈၶဝ်ၵေႃႈၼႃႇ ဢဝ်တိုင်းၵႃး ဢဝ်တိုင်းႁိူဝ်းမိၼ်ၼႆႉ ၶိုၼ်ႈမႃးတိုၵ်းတေႃး ယႃႉၵဝ်းတႆး ႁႅမ်တႆး မိူၼ်ၸိူင်ႉပီႈၼွင်ႉၶဝ်ႁၼ်ယူႇၼႂ်းထၢတ်ႈၽုင်ႇယၢမ်းလဵဝ်ၼႆႉၶႃႈၼေႃႈ။ ပီႈၼွင်ႉၶဝ်ၶႃႈ ဝူၼ်ႉတူၺ်းၶႃႈၼေႃႈ။ ၵူၼ်းလႅၼ်တူဝ်ၸဝ်ႈၵဝ်ႇၼႆႉ မီးဝႆႉၼမ် ယဝ်ႉၵေႃႈ လီၵူဝ်လိူဝ် ၵူၼ်းဢၼ် ပိူၼ်ႈမႃးလႅၼ်ၵိၼ်မိူင်း ပေႉၵိၼ်မိူင်း ပေႉၵိၼ်ၵူၼ်း ၼႆႉလီၵူဝ်တႄႉတႄႉၶႃႈဝႃႈ။ ၶဝ်တူဝ်ဢမ်ႇဢဝ်ၽူဝ်မၢၼ်ႈ တူဝ်ဢမ်ႇဢဝ်မေးမၢၼ်ႈၼႆၵေႃႈ လုၵ်ႈလၢင်းဢဝ်ၽူဝ်မၢၼ်ႈ ယဝ်ႉၵေႃႈပဵၼ်ၸႂ်မၢၼ်ႈ။ ပၢင်လိူၵ်ႈတင်ႈၵေႃႈ လူင်းလိူၵ်ႈတင်ႈ ပၼ်ႁႅင်းမၢၼ်ႈ ပၼ်ပႃႇတီႇမၢၼ်ႈ။ ဢၼ်ၼႆႉၵေႃႈပဵၼ်ပုၼ်ႈၽွၼ်းဢၼ် ဢွၼ်ပိူၼ်ႈမႃးယႃႉၵဝ်း ဢွၼ်ပိူၼ်ႈမႃးတဵၵ်းတဵင် ဢွၼ်ပိူၼ်ႈမႃးၶီႈၼဵၵ်းတဵၵ်းတဵင် ပေႉၵိၼ်ႁူဝ်တႆးႁဝ်း။ ဢၼ်ၼႆႉႁဝ်းၶႃႈ ယွၼ်းမွၵ်ႇလၢတ်ႈႁႂ်ႈပီႈၼွင်ႉၶဝ် ၶုၵ်းၸႂ်လႆႈ ဝူၼ်ႉၸႂ်ထိုင် ဢူႈမႄႈဢၼ်မီးၼိူဝ်ႉလိူတ်ႈပဵၼ်တႆး ယႃႇႁႂ်ႈတူၵ်းတႅမ်ႇ ယႃႇႁႂ်ႈတူၵ်းၼႃးလၢႆး။ ဢၼ်ၼႆႉ ယၢမ်းၼႆႉ တႆးႁဝ်းတူၵ်းယူႇၼႃးလၢႆး မီးယူႇတီႈၵျွင်းမုၼ်ၸဝ်ႈ မီးမုၼ်ၸဝ်ႈဝႆႉၶႃႈ ဢၼ်လုၵ်ႉၶိုၼ်ႈမႃးလႄႈ မႃးၸွႆႈ မၢၼ်ႈၵေႃႈပိူၼ်ႈၸွႆႈ ၵွပ်ႈသင်ၼႆ ပိူၼ်ႈၶႂ်ႈႁႅမ်တႆးတၢႆၼမ်ၼမ်ၼႆ မီးယူႇမုၼ်ၸဝ်ႈ မၢင်ပွၵ်ႈမၢင်ၸိူဝ်းၵေႃႈ ႁႅမ်မုၼ်ၸဝ်ႈၵေႃႈမီး။ ဢၼ်ႁဝ်းၶႃႈႁၼ်ယူႇယၢမ်းလဵဝ် ပဵၼ်ထၢတ်ႈၽုင်ႇ ပဵၼ်ၸိူင်ႉၼင်ႇမီးတီႈၵျွင်းမုၼ်ၸဝ်ႈၵေႃႈယဝ်ႉၶႃႈ ဢၼ်ပဵၼ်တီႈပၢႆႈၽေးပုၼ်ႈတႃႇၵူၼ်း ငႄႈယၢမ်းၶၢဝ်းတိုၵ်း ႁၢဝ်ႈႁၢဝ်ႈႁႅင်းႁႅင်း ၼမ်ၼမ်တႄႉတႄႉၼၼ်ႉၶႃႈၼေႃႈ။ လိုၼ်းသုတ်းၼႆႉ တေယွၼ်းၶွတ်ႇယွတ်ႈ လႅၼ်ၼႃႇ ၵူၼ်းဢၼ်လိုၼ်းသုတ်း လႅၼ်ၼိူဝ်ၽိုၼ်လိၵ်ႈၵေႃႈမီးဝႆႉယူႇၶႃႈၼေႃႈ။ လႅၼ်ၼိူဝ်ၽိုၼ်လိၵ်ႈ ဢၼ်ႁဝ်းတူဝ်ထူပ်းယၢမ်းလဵဝ် ႁၼ်ဝႆႉယူႇယၢမ်းလဵဝ် မီးဝႆႉယူႇယၢမ်းလဵဝ် ပၢၼ်ႁဝ်းယင်းပႆႇတၢႆ ပၢၼ်ႁဝ်းယင်းပဵၼ်ၵူၼ်းလိပ်းယူႇယၢမ်းလဵဝ်ၼႆႉၼႆၶႃႈၼေႃႈ။ ဢၼ်ၼႆႉ တၢင်ႇၵျေးၸူးထိုင် ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸဝ်ႈယွတ်ႈသိုၵ်း ၽူႈမီးၼမ်ႉၵတ်ႉ ၽူႈမီးၸႂ်ႁၵ်ႉတႆး ၽူႈမီးဝႃႇသၼႃႇ တႃႇဢွၼ်ၸိူဝ်ႉၶိူဝ်းတႆးႁဝ်း ႁႂ်ႈပေႃး ႁႂ်ႈတၢင်ႇၶိူဝ်းပိူၼ်ႈ ပေႃးဢမ်ႇမႃးၶီႈၼဵၵ်းတဵၵ်းတဵင်။ ဢၼ်ၼႆႉ ယွၼ်းတၢင်ႇၵျေးၸူး ၽီၵေႃႈၸူမ်း ၽီၵေႃႈၸွႆႈ ၵူၼ်းၵေႃႈၸွႆႈ။ ဢၼ်ၼႆႉ ယွၼ်းတၢင်ႇၵျေးၸူးထိုင် ႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း။ လႅၼ်ၼိူဝ်ၽိုၼ်လိၵ်ႈၼၼ်ႉ ပွင်ႇဝႃႈႁိုဝ် လႆႈလူင်းလၢႆးမိုဝ်းသဵၼ်းၸႃႇသုၵ်ႉၼႃႇ ၵိုတ်းလိုဝ်ႈ ဢမ်ႇတိုၵ်းတေႃးၵၼ်ၼႆ ယၢမ်းမိူဝ်ႈလဵဝ်ပဵၼ်ႁိုဝ်ၶႃႈ ယင်းမီးဝႆႉယူႇၼႃႇ ယင်းမီးဝႆႉယူႇ လႄႈၵေႃႈ ယဝ်ႉၵေႃႈ ယင်းတိုၵ်းတေႃးၵၼ်ဝႆႉယူႇ။ ဢၼ်ၼႆႉ ပီႈၼွင်ႉၶဝ် ယွၼ်းသွၼ်တူၺ်းၶႃႈၼေႃႈ။ လိၵ်ႈသၼ်ယႃး NGO ဢၼ်ဝႃႈၼၼ်ႉ မိူဝ်ႈလဵဝ်ပဵၼ်လိၵ်ႈ ၽိုၼ်လိၵ်ႈလၢႆလၢႆၵေႃႈၶႃႈ ဢမ်ႇမီးၽွၼ်းလီ ဢမ်ႇမီးတၢင်းၼပ်ႉယမ် ဢမ်ႇမီးဢၼ်တႃႇတေမႃးတၢင်ႇ ဝႃႈပဵၼ်ဢၼ်ၼႆႉ ပဵၼ်တီႈမၵ်းမၼ်ႈ ပဵၼ်သၼ်ယႃး ဢၼ်ႁဝ်းၵိုတ်းယိုဝ်းၵၼ်ၼႆႉ ဢမ်ႇတိုဝ်းလႆႈသေဢိတ်းၶႃႈၼေႃႈ ပီႈၼွင်ႉၶဝ်ၶႃႈ။ ပေႃးယွၼ်း ႁႂ်ႈပီႈၼွင်ႉၶဝ် ဝူၼ်ႉၶုၵ်းၸႂ်လႆႈ ၶႆႈၸႂ်ထိုင် ၼိုင်ႈ လၢႆႈၸႂ်၊ သွင် လၢႆႈတၢင်းႁဵတ်း၊ သၢမ် လိုဝ်ႈဝႆႉ ဢၼ်တႃႇတေလႆႈၶီႈၼဵၵ်းတဵၵ်းတဵင် ဢၼ်တႃႇတေဢွၼ်တႆးႁႂ်ႈပေႃးႁၢႆ ဢွၼ်တႆးႁႂ်ႈပေႃးလူႉ ဢွၼ်တႆးႁႂ်ႈပေႃးတုၵ်ႉၶယၢပ်ႇၽိုတ်ႇ။ ယၢမ်းၼႆႉ တႆးပႆႇပေႃးၸႂ်ၶႃႈႁႃႉ ဢၼ်တႆးႁဝ်းတူၵ်းယူႇၼႃႈလၢႆးယၢမ်းၼႆႉ လီဢဵၼ်တူ လီၶုၵ်းၸႂ်လႆႈ လီႁၵ်ႉတႆး။ မိူဝ်ႈၼႆႉ မီးမၢၵ်ႇႁူဝ်ၸႂ် ၶႂ်ႈယွၼ်းသူင်ႇၶလိပ်ႉဝီႇတီႇဢူဝ်ႇၼႆႉ ပၼ်ႁႅင်းၸႂ် ၸုမ်းဢၼ်ငၢမ်ၵွင်ႈၵၢင်ႇဢႆႈလႄႈ ႁႄႉၵင်ႈပီႈၼွင်ႉတႆး ႁႄႉၵင်ႈၼင်လိၼ်တႆး ႁႂ်ႈယူႇလွတ်ႈ ယႃႇပေမီးၽေး ႁႂ်ႈပေႉၶဵၼ် ၵၢင်လႆမႃးတင်းလၢႆ ႁႂ်ႈၶုၼ်ၽီၼၢင်းၽီ ၸွႆႈပၼ်ႁႅင်းၸႂ် ၸဝ်ႈဝၢၼ်ႈၸဝ်ႈမိူင်း ဢၼ်ႁၵ်ႉၶိူဝ်းတႆး ဢၼ်လုမ်းလႃးတႃႇမိူင်းတႆး။ ဝၼ်းမိူဝ်ႈၼႆႉ ယွၼ်းႁႂ်ႈပီႈၼွင်ႉၶဝ် လွတ်ႈၽေး ဢမ်ႇဝႃႈသိုၵ်းႁၢၼ် ဢမ်ႇဝႃႈၽူႈမီးၼႃႈၵၢၼ် ၵူႈၸဝ်ႈၵူႈတူၼ်ၵူႈပႃး ယူႇၼႂ်းထိူၼ်ႇၵေႃႈလီ ယူႇၼႂ်းမိူင်းၵေႃႈလီ ပၼ်ႁႅင်းၸႂ်ႁဝ်းၶႃႈ In Love Tai Channel ႁဵတ်းတၢင်းလီ ႁဵတ်းၵုသူဝ်ႇ သူင်ႇၶဝ်ႈသၢၼ်ၵႂႃႇၸွႆႈပၼ်ပီႈၼွင်ႉ ႁႂ်ႈလႆႈၵိၼ်ၼိူဝ်လွႆတႆးလႅင်းႁဝ်းၶႃႈ။ ယွၼ်းတၢင်ႇၵျေးၸူးဝႆႈသႃထိုင် လူင်ပူႇမႆး ဢိၼ်းထသီႇရိ ဢၼ်ၼႆႉ ႁႂ်ႈပီႈၼွင်ႉၶဝ်လႆႈႁူႉထိုင်သေၵမ်းလီၶႃႈၼေႃႈ။ สวัสดีเพื่อนๆ และก็ผู้รักความเป็นคนไทยนะ วันนี้ก็ถ้าท่านเห็นว่ามันเป็นสาระ มันเป็นประโยชน์ ก็ช่วยกันแชร์นะ หากขาดเหลือ ขาดตกบกพร่อง ผิดพลาดไป ก็กราบขออภัย ไม่มีเจตนาอื่น มีเจตนาเดียว ให้คนไทยใหญ่รักกัน ปรองดองกัน อย่าสนับสนุน นำพาตัวเรา ใจเรา การกระทำของเราไปดูถูกเหยียดหยาม ดูถูกคนไทยใหญ่ด้วยกัน สวัสดีครับ